ၽူႈမၢႆပၢင် ဢၼ်ပဵၼ်ၸၢႆးၽွၼ်းလီလႄႈ ၸၢႆးသႅင်မွင်းၼႆႉၶႃႈ။ ၶွပ်ႈၶုၼ်ၶေႃႈ ၼႂ်းဝၼ်းၼႆႉၶႃႈ။ ၶွပ်ႈၶုၼ်ၶေႃႈၶႃႈ။ ၶႅပ်းၽၢၵ်ႈၼႂ်းဝီႇတီႇဢူဝ်ႇ ပဵၼ်ၸၢႆးမဵဝ်းၼိုင်ႈ ၸၢႆးသႅင်မွင်းၶႃႈ။ ၸဝ်ႈသုၶမ်း ၸဝ်ႈသုၶ မိၼ်ႇတႃႉ တၢင်ႉယၢၼ်း သပ်းၸႅင်ႈပုင်သွၼ်ၼႄ လွၵ်းလၢႆးႁဵတ်းဢၵဝ်ႉလႄႈ ၸႂ်ႉတိုဝ်း ဝီႇၵီႇၽီးတီးဢူဝ်း ပပ်ႉသႅၼ်သမ်ႇ လွတ်ႈလႅဝ်းထၢင်ႇႁၢင်ႈတႆး ဢိၵ်ႇလွင်ႈတႆးယူႇၼီႇၶူတ်ႉ ပၼ်ပီႈၼွင်ႉၵူၼ်းၼုမ်ႇတႆး တီႈဝတ်ႉၵူႇတဝ်ႇ ဝဵင်းၵဵင်းမႂ်ႇ ၸိုင်ႈထႆး။ ပိူဝ်ႈတႃႇတေႁဵတ်း ဝီႇၵီႇၽီးတီးဢူဝ်း ဢၵဝ်ႉၼၼ်ႉ ဢွၼ်တၢင်းသုတ်း ႁႂ်ႈၶဝ်ႈၵႂႃႇတီႈ wikipedia.org ၼႆသေ ၵႂႃႇတီႈ ၶရီႇဢဵတ်ႉ ဢၵဝ်ႉယဝ်ႉ ႁဵတ်းၵႂႃႇမိူၼ်ၼင်ႇႁဝ်းၶႃႈႁဵတ်း ဢီးမေးလ် လႄႈ ၾဵတ်ႉပုၵ်ႉ ဢၵဝ်ႉၼၼ်ႉၵူၺ်းၼႆယဝ်ႉ။ သင်တေတႅမ်ႈပွင်ႇလိၵ်ႈတီႈၼႂ်း ဝီႇၵီႇၽီးတီးဢူဝ်း ဢွၼ်တၢင်းသုတ်း ၼိုင်ႈ တေလႆႈႁူႉဝႆႉ ပဝ်ႉမၢႆလူင်မၼ်း ႁႃႈဢၼ်။ သွင် တေလႆႈမီး ဢၵဝ်ႉ တီႈၼႃႈလိၵ်ႈ wikipedia.org ဝႆႉဢၼ်ၼိုင်ႈ။ သၢမ် တေလႆႈႁူႉဝႆႉ ႁဵၼ်းလိၵ်ႈ ၼႃႈလိၵ်ႈ ဝီႇၵီႇၽီးတီးဢူဝ်း တႆး။ သီႇ တေလႆႈႁူႉ လၢႆးတႅမ်ႈ ဝီႇၵီႇၽီးတီးဢူဝ်း ဢတီႇၵႄႇ ၵမ်ႈၽွင်ႈ ၸိူဝ်းပဵၼ် ဝီႇၵီႇၽီးတီးဢူဝ်း ထႅတ်ႉမၼ်း။ ႁႃႈ တေလႆႈႁူႉ ႁဵၼ်းလိၵ်ႈ တီႈလူတ်ႇၶႅပ်းႁၢင်ႈသေ တေလႆႈၽၢင်ႉႁဵတ်းၸွမ်းမၢႆမီႈ ၵပ်းၵၢႆႇလူၺ်ႈၶႅပ်းႁၢင်ႈသေၵွၼ်ႇ ဝႃႈၼႆ။ ယွၼ်ႉပိူဝ်ႈဢဝ် ပပ်ႉသႅၼ်သမ်ႇ ၵူႈပိူင်ပိူင်လႂ် ပပ်ႉသႅၼ်သမ်ႇ ၽိသဵတ်ႇလႂ် ပပ်ႉသႅၼ်သမ်ႇ ၶွပ်ႈၶူပ်ႇလႂ် ပိုၼ်းလီၸႅတ်ႈၸၢင်ႇၶိုၵ်ႉတွၼ်းလႂ် ပိုၼ်းႁူႉၵူႈလွင်ႈလွင်ႈလႂ် ၸႃႉၵႂႃႇၸိူဝ်းၼႆႉ ဢဝ်ၵႂႃႇၸူႉလုမ်း ၶွၼ်ႈတုမ်ဝႆႉတီႈၼၼ်ႈလႄႈ ၸင်ႇႁွင်ႉဝႃႈ ဝီႇၵီႇၽီးတီးဢူဝ်း ပပ်ႉသႅၼ်သမ်ႇ လွတ်ႈလႅဝ်းထၢင်ႇႁၢင်ႈၼႆသေ ဝီႇၵီႇၽီးတီးဢူဝ်း တေပၼ်တီႈယူႇ ၵဵပ်းဝႆႉၶေႃႈမုၼ်းသဵင်ႈသဵင်ႈယူႇၼႆ။ ၵူၺ်းၵႃႈ လွင်ႈၽိတ်းၽႅၵ်ႇထဵင်ၵၼ် ဢၼ်ၽၢင်ႉႁဵတ်းဢဝ် ဢၼ်ဢမ်ႇမီးတီႈပွင်ႇသင် ပိုၼ်းတူဝ်ၸဝ်ႈၵဝ်ႇ ၸႃႉၵႂႃႇၸိူဝ်းၼႆႉသမ်ႉ ဝီႇၵီႇၽီးတီးဢူဝ်း တေဢမ်ႇႁပ်ႉၶၢမ်ႇပၼ်တီႈယူႇ ဝႃႈၸိူင်ႉၼင်ႇၼႆ။ မိူဝ်ႈၸဝ်ႈၵဝ်ႇတေတႅမ်ႈလူင်းၼၼ်ႉ ၸဝ်ႈၵဝ်ႇတေဢမ်ႇလႆႈ ၵိူင်းႁိူင်ႈပဵၼ်ၸႂ်ၽၢႆႇလႂ် ႁႂ်ႈၶေႃႈၵႂၢမ်း တႅၵ်ႇလႅင်း တႅတ်ႈတေႃးလီသေ ၸွတ်ႇၸေး။ မၢင်ပွၵ်ႈမၢင်လႂ် တေလႆႈတႅမ်ႈသႂ်ႇပႃး တၢင်းႁၼ်ထိုင်တူဝ်ၵဝ်ႇ ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ။ သင်တႅမ်ႈလိၵ်ႈတႆးလူင်းၸိုင် တေလႆႈပဵၼ် ယူႇၼီႇၶူတ်ႉၵူၺ်းၼႆယဝ်ႉ။ ႁူႉဝႆႉၼႆႉ ပဝ်ႉမၢႆလူင် ၸိူဝ်းၼႆႉ ႁဝ်းတေလႆႈႁူႉဝႆႉၼႆႉ။ ယဝ်ႉၼႆႉ ႁဝ်းၸဝ်ႈၶႂ်ႈလၢတ်ႈၼႄလွင်ႈ ပဝ်ႉမၢႆလူင်ႁႃႈယိူင်ႈၼေႃႈ။ မၢႆၼိုင်ႈၼႆႉ ၶေႃႈမုၼ်းတွၼ်ႈမူႇလိၵ်ႈႁွမ်တွမ် ဢၼ်ႁဝ်းတႅမ်ႈတၢင်ႇၵႂႃႇၸိူဝ်းၼၼ်ႉ ဢမ်ႇၸႂ်ႈပဵၼ်ၶွင်သုၼ်ႇတူဝ်ၸဝ်ႈၵဝ်ႇ ၵုမ်းယိပ်းၵမ်ဝႆႉၵေႃႉလဵဝ်။ သင်မီးလွင်ႈၽိတ်းပိူင်ႈလႄႈ မီးလွင်ႈသႄႉသွမ်းယႃႉၵဝ်းပိူၼ်ႈၸိုင် ၽႂ်သေဢမ်ႇဝႃႈ မီးသုၼ်ႇမူၼ်ႉမႄး ထွၼ်ထႅမ်လႆႈယူႇၵူႈၵေႃႉ။ ယွၼ်ႉၼၼ် ၸဝ်ႈၵဝ်ႇတေလႆႈတိုဝ်းၵမ်ႁပ်ႉၶၢမ်ႇလူၺ်ႈ ဢၼ်ၵူၼ်းတင်းၼမ်ယိုၼ်ႈႁပ်ႉ ဝႆႉၸႂ်ၼပ်ႉၼပ်ႉယမ်ယမ် ၼမ်ႉၸႂ်ၵႂၢင်ႈၶၢင်လႄႈ ငိူင်ႉဝႄႈလွင်ႈ တေတုမ်ႉတိူဝ်ႉၼိူဝ်ပုၵ်ႉၵူဝ်ႇၵူၼ်းတၢင်ႇၵေႃႉၼၼ်ႉသေ တႅမ်ႈလူင်းၼႆႉ လီသေပိူၼ်ႈ ဝႃႈၸိူင်ႉၼင်ႇၼႆ။ ၸဝ်ႈသုၶမ်း သိုပ်ႇတိုၵ်းသူၼ်းၵႂႃႇဝႃႈ ပိုၼ်းတႆး ၵွင်မွင်းသိူင်းတႆး ၶူဝ်းၼုင်ႈတၢင်းဝႆႉတႆး ၶဝ်ႈၽၵ်းတၢင်းၵိၼ်တႆး ၶူဝ်းၸႂ်ႉတိုဝ်းတႆး ၾိင်ႈငႄႈၾိင်ႈထုင်းတႆး ၸႃႉၵႂႃႇ ဢၼ်ၵဵဝ်ႇလူၺ်ႈလွင်ႈတႆး ဢၼ်ပဵၼ်ပိုၼ်းတႆး တင်းသဵင်ႈၸိူဝ်းၼႆႉ ထုၵ်ႇလီဢွၼ်ၵၼ်တႅမ်ႈတၢင်ႇၼိူဝ် ဝီႇၵီႇၽီးတီးဢူဝ်း ၼမ်ၼမ်ၵႂႃႇယူႇ။ သင်ဢမ်ႇၼၼ် ပေႃးမီးၵူၼ်းတၢင်ႇၸၢဝ်းၶိူဝ်း ဢဝ်မႃးတႅမ်ႈတၢင်ႇသေ လၢတ်ႈဝႃႈ ပဵၼ်ၶွင်ၶဝ် ပဵၼ်ပိုၼ်းၶဝ်ၼႆ ဝၢႆးမႃး ၶိူဝ်းတႆးပိုၼ်းတႆး ၸၢင်ႈၸူမ်ႁၢႆလၢႆၵႂႃႇ လွႆးလွႆးယူႇ။ ယွၼ်ႉၼၼ် 10 ပီ 100 ပီ 1000 ပီ တၢင်းၼႃႈၼႆႉ ၵူၼ်းၼုမ်ႇသႅၼ်းႁုၼ်ႈမႂ်ႇၶဝ် တေၵႂႃႇသွၵ်ႈႁႃၶေႃႈမုၼ်း ပိုၼ်းၵူႈလွင်ႈလွင်ႈ တီႈၼႂ်း ဝီႇၵီႇၽီးတီးဢူဝ်း ၼႆႉၵူၺ်း ဝႃႈၸိူင်ႉၼင်ႇၼႆ။ တီႈၵႄႈဢၼ်ၼၼ်ႉၼႆႉ ဢွၼ်တၢင်းသုတ်း ယႃႇပေလိုမ်း ၽွမ်ႉၶဝ်ႈလွၵ်းၵိၼ် ၼေႃႈ။ လွၵ်းၵိၼ်ၼႆႉ ႁဝ်းဝႃႈ ၽွမ်ႉႁေ ၽွမ်ႉၸႂ်ႁေ ၶဝ်ႈၼၼ်ႉ မၼ်းႁွင်ႉၽွမ်ႉၶဝ်ႈ။ ႁဝ်းဝႃႈ ၽွမ်ႉဢွၵ်ႇၼႆႉ ႁဝ်းဝႃႈပဵၼ်လွၵ်းဢွၵ်ႇၼၼ်ႉၼေႃႈ။ ႁဝ်းၵႂႃႇတီႈလွၵ်းဢွၵ်ႇၼႆႉ ပဵၼ်ၽွမ်ႉဢွၵ်ႇ။ ပေႃးယဝ်ႉ ပွင်ႇလိၵ်ႈဢၼ်ႁဝ်းတေသႂ်ႇၼၼ်ႉ လူဝ်ႇလႆႈထတ်းသၢင်တူၺ်း ၸွင်ႇမၼ်းပႃး ၸွင်ႇမၼ်းပႃးမီးဝႆႉ ဢမ်ႇပႆႇမီးဝႆႉ ၼေႃႈ။ တႃႇတေထတ်းသၢင်တူၺ်း လွင်ႈပွင်ႇလိၵ်ႈ ႁူဝ်လိၵ်ႈမၼ်းၵႂႃႇ ၼေႃႈ ႁူဝ်လိၵ်ႈမၼ်း ၵပ်းၵၢႆႇလႄႈ လွင်ႈၵူၼ်းသေၵေႃႉၵေႃႉ ၼေႃႈ ပွင်ႇလိၵ်ႈ မီးဢမ်ႇမီးဝႆႉၼႆ ၵႂႃႇပေႃႉ ၸိုဝ်ႈပွင်ႇလိၵ်ႈ ဢၼ်ႁဝ်းၶႂ်ႈသွၵ်ႈႁႃၼၼ်ႉ သႂ်ႇတီႈၼႂ်းလွၵ်းသွၵ်ႈႁႃ လွၵ်းသွၵ်ႈႁႃၼၼ်ႉ ပဵၼ် search ၵၼ်ၼႃႇ တီႈမီး တီႈမၼ်း တီႈတူဝ်ၼႆႉ။ မိူဝ်ႈလဵဝ် ၵူၼ်းတႅမ်ႈလိၵ်ႈတႆးလူင်းတီႈၼိူဝ် ဝီႇၵီႇၽီးတီးဢူဝ်းၼႆႉ ဢမ်ႇပႆႇမီးၼမ်သင် ယွၼ်ႉၼၼ်လႄႈ ႁဝ်းၶႃႈပီႈၼွင်ႉတႆး ထုၵ်ႇလီဢွၼ်ၵၼ် ၶတ်းၸႂ်တႅမ်ႈတၢင်ႇၵႂႃႇၼမ်ၼမ်ယူႇၼႆ ၸဝ်ႈသုၶမ်း သိုပ်ႇတိုၵ်း သူၼ်းၵႂႃႇထႅင်ႈၼင်ႇၼႆ။ ပိူဝ်ႈတႃႇတေႁႂ်ႈသေႃႇၸီႇတႆးႁၢႆလၢႆၼၼ်ႉၼႆၵေႃႈ တေဢွၼ်ၵၼ်လႅၵ်ႈလၢႆႈသိုပ်ႇၸႂ်ႉတိုဝ်းယူႇၼီႇၶူတ်ႉမႃးၼၼ်ႉၵေႃႈ မၼ်းၵဵဝ်ႇလူၺ်ႈတင်း ဝီႇၵီႇၾီးတႄးၽွင်ႈယူႇ။ ယွၼ်ႉဝႃႈ ဝီႇၵီႇၾီးတႄးၼႆႉ မၼ်းယွမ်းႁပ်ႉၶေႃႈမုၼ်းတၢင်းယူႇၼီႇၶူတ်ႉၵူၺ်း။ ၼင်ႇႁိုဝ်ၼႂ်းၾူၼ်းမိုဝ်းထိုဝ် တေလူဢၢၼ်ႇၸႂ်ႉတိုဝ်းလႆႈသေႃႇၸီႇလႄႈယူႇၼီႇၶူတ်ႉႁူမ်ႈၵၼ်တင်းသွင်ဢၼ်ၼၼ်ႉၼႆၵေႃႈ ၸဝ်ႈတိုၵ်ႉၶတ်းၸႂ်ဝႆႉယူႇ။ ယဝ်ႉၵေႃႈ ၼင်ႇႁိုဝ်သေႃႇၸီႇတႆးတေႁၢႆလၢႆၵႂႃႇၼၼ်ႉၼႆၵေႃႈ ၸဝ်ႈတိုၵ်ႉၶတ်းၸႂ်ဝႆႉယူႇမိူၼ်ၵၼ်။ လိၼ်တေပဵၼ်ၸိူင်ႉႁိုဝ် တေႁႂ်ႈမိူဝ်းၵႃႈႁိုဝ် ယၢမ်းၵႃႈႁိုဝ် ၸိူဝ်းၼၼ်ႉ ႁဝ်းလီႁူႉမူတ်း။ တႅမ်ႈဝႆႉၵူႈမဵဝ်းၶႃႈ ၸင်ႇႁႂ်ႈပဵၼ်တၢင်းႁူႉ ပုၼ်ႈတႃႇၵူၼ်းၶူင်းၵၢၼ် ဢၼ်ၶႂ်ႈလဵပ်ႈႁဵၼ်းၼၼ်ႉလႄႈ လႆႈၵူႈမဵဝ်း။ လွင်ႈၽႃႇသႃႇၵေႃႈလႆႈ လွင်ႈၾိင်ႈငႄႈၵေႃႈလႆႈ လွင်ႈတၢင်းၵိၼ်ၵေႃႈလႆႈ ဢၼ်ႁဝ်းလူဝ်ႇတႅမ်ႈ မၼ်းမီးၼမ်တႄႉတႄႉၶႃႈ။ ဝၢႆးၸဝ်ႈပူင်သွၼ်ပၼ်ယဝ်ႉ ၽူႈၶိုၼ်ႈထွမ်ႇၶဝ် ဢွၼ်ၵၼ်တွင်ႈထၢမ် ၵဵဝ်ႇလူၺ်ႈလွင်ႈၶေႃႈဢမ်ႇပွင်ႇၸႂ်လႄႈ ၶေႃႈဢၼ်ၶႂ်ႈႁူႉၸိူဝ်းၼၼ်ႉၵႂႃႇယဝ်ႉတူဝ်ႈသေ ၸဝ်ႈတႃႇၼၶဝ် ၶိုၼ်းယိုၼ်ႈတွၼ်ႈၵၢပ်ႈလူႇၶွင်ၽၢၵ်ႇလႄႈ ၽူႈၶိုၼ်ႈႁွတ်ႈပၢင်သပ်းလႅင်းတင်းသဵင်ႈ ဢွၼ်ၵၼ်ထၢႆႇၶႅပ်းႁၢင်ႈၵိုၵ်း ၸဝ်ႈသူးၶမ်း ႁႂ်ႈပဵၼ်တီႈမၢႆတွင်းလီၵႂႃႇယူႇ။ ပၢင်သပ်းလႅင်းပူင်သွၼ် ဝီႇၵီႇၾီးတႄးလႄႈ တႆးယူႇၼီႇၶူတ်ႉ မိူဝ်ႈဝၼ်းထီႉ 28 ပူၼ်ႉမႃးၼၼ်ႉၼႆၵေႃႈ ဢၢင်ႈတေတႄႇၼႂ်းၶၢဝ်းယၢမ်း 19 မူင်း တေႃႇထိုင် 21 မူင်းၼႆသေတႃႉ ၸဝ်ႈသူးၶမ်းသမ်ႉလုၵ်ႉ တီႈပၢင်သၢင်းၵျူဝ်ႇ ၶၢပ်ႈတူဝ်ၸဝ်ႈသြႃႇတႃႇသႅင် တီႈဝတ်ႉထုင်ႉသႃလေး ဢိူင်ႇၼႃးပူႇပွမ်ႇ ၸႄႈဝဵင်းပၢင်မၢၵ်ႇၽႃႇ ၸႄႈတွၼ်ႈမႄႈႁွင်ႈသွၼ် ၶီႇလူတ်ႉဢွၵ်ႇၶၢဝ်းတၢင်းမႃးတၢင်းၶမ်ႈလႄႈ လႆႈႁွတ်ႈထိုင်မႃးတီႈဝတ်ႉၵူႇတဝ်ႇ ဝဵင်းၵဵင်းမႂ်ႇ ယၢမ်း 19 မူင်း 43 မိတ်ႉ လႆႈတႄႇပူင်သွၼ်ၵႂႃႇ တေႃႇထိုင် မူင်း 30 မိတ်ႉ ၽူႈၶိုၼ်ႈႁွတ်ႈတင်းသဵင်ႈ မီးယူႇ 100 ၵေႃႉပၢႆ ဝႃႈၸိူင်ႉၼင်ႇၼႆၶႃႈဢေႃႈ။ မၼ်းတႅမ်ႈဝႆႉၼႆႉ ပႆႇၸီႉလူင်းလူၺ်ႈ သႂ်ႇဝႃႈၼႆ ထႅင်ႈမၼ်းတေမႃးသႂ်ႇပၼ်ထႅင်ႈၵေႃႈ မၼ်းပဵၼ်လႆႈ။ သုမ်းလုၵ်ႈႁဵၼ်းၸၼ်ႉသွင် သုမ်းပီႈၼွင်ႉႁဵၼ်းၵၼ် ၼႆလၢႆလၢႆၵေႃႉ ၵူၼ်းမႃးၶဝ်ႈႁူမ်ႈၶမ်ႈၼႆႉၵေႃႈ တင်းမူတ်းၵေႃႈ ဢၼ်ပဵၼ်မီးယူႇ 100 ပၢႆၼႆၼေႃႈ။